ၶႃႈ။ မႂ်ႇသုင်တွင်ႈတၵ်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်း ႁွၼ်တၢင်းသုတ်း ယွၼ်းသူးႁႂ်ႈတၵႃႇ ၵူႈၵူၼ်းလီႁဝ်းၶဝ် ဢဝ်တူဝ်ၸႂ်သွင်ပႃး ၵတ်းယဵၼ်သိူဝ်းသႃႇ မီးမင်ႇၵလႃႇတဵမ်ထူၼ်ႈ မူၼ်ႈၸႂ်ၼႂ်းမုင်းၵူၼ်းသေၵမ်း။ သိုပ်ႇသေၼႆႉ မႃးႁူပ်ႉထူပ်းရၢႆးၵၢၼ် ထမ်ႇမ 1 ၼႃးထီး မီးၽွၼ်းလီတေႃႇၸူဝ်ႈ ဢၼ်မႃးၼႂ်းၶီႇႁိပတိပတ်ႉၼၼ်ႉၶႃႈဢေႃႈ။ မီးႁူဝ်ၶေႃႈဝႃႈ ထမ်ႇမတွၼ်ႈတႃႇၵၢၼ်ပူၵ်းပွင်ၼႃႈႁိူၼ်းသီႇၶေႃႈ။ ၼႂ်းသီႇၶေႃႈၼၼ်ႉ မီးသင်လၢႆလၢႆ ႁဝ်းၸဝ်ႈတေမႃးတေႃႉတႆႇၶႆႈၼႄ။ မၢႆၼိုင်ႈၼႆႉ ပဵၼ်သဵတ်ႈၸႃႇ ႁႂ်ႈမေႃ ႁႂ်ႈမီးၵႂၢမ်းသိုဝ်ႈယူဝ်း ၶေႃႈမၼ်ႈၵႅၼ်ႇတေႃႇၵၼ် ဝႃႈတႄႉႁဵတ်းတႄႉ ဢမ်ႇၼွၵ်ႈၸႂ်။ သွင် ထမ်ႇမ ႁႂ်ႈမေႃယိူၼ်ႉၸႂ်တေႃႇၵၼ် မေႃၽိုၵ်းႁဵၼ်းႁူႉၵၼ် ယူႇသဝ်းႁူမ်ႈၵၼ် လႄႈ မူၼ်ႉမႄးတူဝ်။ သၢမ် ၶၼ်ႇတီႇ ႁႂ်ႈမီးၼမ်ႉဢူတ်းတေႃႇၵၢၼ်ၼႃႈႁိူၼ်း ဢၼ်တေတိူဝ်းၼမ်မႃးလိူဝ်ၵဝ်ႇ။ သီႇ ၸႃႇၵ ႁႂ်ႈမေႃယိုၼ်ႈပၼ် ပေႃႈမႄႈၸဝ်ႈၵျေးၸူး တင်းသွင်ၾၢႆႇ လႄႈ မေႃၶႂၢင်ႉပၼ်ၵၼ်။ ဢေႃႈၶႃႈ တင်းမူတ်းသီႇၶေႃႈၼႆႉၼႆႉၵေႃႈ သုတ်းၵႂႃႇယဝ်ႉ။ သင်ဝႃႈ ၽႂ်လႆႈဢဝ်ၵႂႃႇၸႂ်ႉၼႆၵေႃႈ တေမီးၽွၼ်းလီတေႃႇၸူဝ်ႈ ၼႆတီႈၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ရၢႆးၵၢၼ်ထီႉသွင်ၶွင်ႁဝ်းၸဝ်ႈ။ ရၢႆးၵၢၼ်ထီႉၼိုင်ႈၼႆႉ ပဵၼ်သူပ်းမဵတ်ႉတႃႇ။ ယွၼ်းႁႂ်ႈတၵႃႇ ၽူႈၵူၼ်းလီႁဝ်းၶဝ် ၵူတ်းသပ်ႉသၶရၢႆႉ လႄႈ တိတ်းတၢမ်းပၼ်ႁႅင်းသေၵမ်းၶႃႈ။ မႂ်ႇသုင်ၶႃႈ။